ၵေႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးယူႇၵပ်းၶျွင်ႈၶွင် ပီႈၼုမ်ႇသႅင်ထႅင်ႈၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ႁဝ်းတေမႃးႁွင်ႉၵႂၢမ်းၼႆၶႃႈၼေႃႈ။ လႄႈၵေႃႈ မီးပီႈၸၢႆးႁဝ်းမႃးၸွမ်း ပီႈၶွၼ်မိူင်းၼႆၶႃႈ။ ၸႂ်တူၺ်းပူႇၵၼ် ၼႆႉၵေႃႈ တေႁဵတ်းၵူၼ်းလဵတ်းတိၼ်ပၼ်ႁဝ်း တေႁွင်ႉၵႂၢမ်းၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းတေႁွင်ႉၵႂၢမ်းပၼ် ႁူဝ်ၶေႃႈဝႃႈ တေပဵၼ်ၵႂၢမ်းထႆးၶႃႈၼေႃႈ။ တေႁွင်ႉဝႃႈ လူမ်းၼႆၶႃႈ။ လူမ်းမၼ်းပဝ်ႇၽိဝ်ႇၽိဝ်ႇၼႆၶႃႈ။ ႁဝ်းတေႁွင်ႉၵႂၢမ်းဝႃႈ လူမ်း။ ၵူၼ်းႁႂ်ႈၵႃႈတၢင်းတႄႉ ဢမ်ႇလႆႈတူၺ်းၼူၼ်းၶႃႈၼေႃႈ။ ၵူၼ်းတေႁွင်ႉၼႆႉ တေလႆႈတူၺ်းၼူၼ်းၶႃႈၼေႃႈ။ ဢဝ်ၸႂ်ၶႃႈ။ ၸိူင်ႉၼႆ တေၵေႃႈသဵင်ဝၢၼ်။ ၵူၼ်းၾၢင်ႉၵေႃႈ ဢူဝ်ႇၶေႇ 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 ႁဝ်းမႃးႁွင်ႉၵၼ်ၶႃႈၼေႃႈ။ မီးထႅင်ႈ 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 မီးထႅင်ႈ။ ဢေႃႈ ၼႆႉ သမႃႇထိလႄႈ။ ဝူၺ်း ဝူၺ်း ပိမ်ႇလူတင်းသမႃႇထိ တင်းသမႃႇထိၼေႃႈ။ လႄႈ ၸႅၵ်ႇၽႅၵ်ႇၽူဝ်ႇ။ ၶႃႈၵေႃႈ ၽူႈလူင်းၽဵတ်ႉဝႃႈ ပီႈ ပီႈပီႈၼွင်ႉၼွင်ႉၶဝ်ၵေႃႈ ထၢမ်မႃးထႅင်ႈဝႃႈ ႁဝ်းႁွင်ႉၵွင်ႈထႅင်ႈၼႆၵေႃႈ ၶႃႈၵေႃႈလႆႈႁွင်ႉပၼ်တႃႇမိူဝ်ႈၼႆႉယဝ်ႉၼႆၶႃႈၼေႃႈ။ ၸႂ်ႈဝႃႈ ၶႃႈလႆႈၵႄႈၶလိပ်ႉၼႆၵေႃႈ ပႆႇၶလိပ်ႉၵေႃႈ ႁဝ်းတေ ဢၼ်ၼၼ်ႉၸိူင်ႉၼႆ ပီႈၸွမ်ၽႃတွင်းမႆႉဢႃႈ ႁဝ်းၵႂႃႇႁဵတ်းၵိၼ်ၼၼ်ႉၸိုင် ၵိုတ်း ႁဵတ်းၵိၼ်မႆႉ ႁဵတ်းၵိၼ်မၢၵ်ႇမႆႉ ႁဝ်းတေႁဵတ်းမၢၵ်ႇမႆႉၶႃႈၼေႃႈ။ ၸိူဝ်းၵႂႃႇတူၺ်းၵၼ်။ ႁဵတ်းၼၼ်ႁႅင်းဝႃႈ ႁဵတ်းၼၼ်ႁႅင်း သိုဝ်ႈသိုဝ်ႈ။ ဢူဝ်ႈ ႁဝ်းတေ လႄႈၵေႃႈ ႁဝ်းႁွင်ႉၵႂႃႇမႂ်ႇယဝ်ႉၶႃႈၼေႃႈ။ ႁဝ်းတေၵႂႃႇႁဵတ်းၵိၼ်မၢၵ်ႇမႆႉဢဝ်။ မႃးသိ พี่ทำช่วยเหลือ ဢူဝ်ႈ ဢၢႆႁွမ် ဢိုၼ်ႇ ဢိုၼ်ႇ ၶျွင်ႈယိင်းၼူမ်သႅင်ၶႃႈ ဢမ်ႇၸႂ်ႈၶျွင်ႈၵႄႈ။ ၸီႇၸီႇသဵင်ႁႃႉ ပီႈ ၶႄႈသွင်ဢၼ်ၼႆႉ သွင်ဢၼ်ၼႆႉၼေႃႈ။ ไม่รู้สิ กินไหมอะ ไข่ ไข่ไม่ทองคำ ไข่ก็คือเพื่อนซื้อ มันปอกเปลือกให้พี่ด้วยนะ ปอกเปลือกอื่น เกลือมันจะไปปอกก็ พี่คะ ช่วยปอก ทำอาหารไม่ค่อยเก่งครับ เขาไม่ได้ว่าอาหารหรอก บอกผลไม้ไม่เป็น นี่น่ะ เกลือไหม ไม่กินอ่ะ กินอ่ะ แกไปไหนวะ บอกกินก่อนสิ ก็ใส่อะไร ใส่ลงไป อันนี้ก็ใส่ เดี๋ยวพอมาพี่แก ใส่ ก็จะเป็นเกลือเนาะ ช้อน ใส่น้ำตาล ဢိတ်းဢီႈၵွၼ်ႇၼႃႇ။ မႃးယဝ်ႉ တေမၼ်းၸဵမ် မၼ်းၸဵမ် ၼႆႉၵေႃႈ မၼ်းသႂ်ႇလႃႈ သႂ်ႇလူတ်ႉတီႈၵေႃႈလႆႈ။ သႂ်ႇပရမၢၼ်ႇ ဢိတ်းၼိုင်ႈၶႃႈၼေႃႈ။ သႂ်ႇၽိတ်ႉ ဢဝ်ၽိတ်ႉၼႆႉၼေႃႈ ပီႈၼွင်ႉ like this. ဢဝ်လူ Oh my god. กินแน่ ต้องปวดท้องแน่ๆ เลยอะ သႂ်ႇလူတ်ႉတီႈၼႃႇ။ ဢၼ်ၼႆႉပဵၼ်ၵိူဝ်ဝၢၼ် ပဵၼ်ၼမ်ႉမႃးသႂ်ႇဢႃႈ။ See you later. See you later, boy. See you later. သႅင် ဝႃႈ သႂ်ႇတူၺ်းၵေႃႈ ၽွင်ႈမၼ်းၼေႃႈ ပွႆႇဢဝ် ၵေႃႈၶိုၼ်းဢဝ် မႃးတူင်ႉသႂ်ႇ ၼေႃႈ ပွႆႇ ဢူဝ်ႈ ၼမ်ႉၶုၼ်ႉတူၺ်းၼႃႇ ၼေႃႈ ပွႆႇဢိူဝ်ႈ ပေႃးၼမ်ႉႁႅင်ႈၼႆ ၼေႃႈ ၵေႃႈ ပီႈပွင်ႇလႄႈ ပီႈပွင်ႇလႄႈ။ อร่อยจริงๆ เลย แต่มันก็เผ็ด อร่อยนะคะ กินได้แบบนั้นให้กิน น่าอร่อย น่าอร่อย ไม่ใช่อร่อย น่าจะเผ็ดมากกว่า ใช่ครับ ก็ ใช่เหรอ ชิมได้ไหม ชิมได้ เกิดมาเลย ชิมได้ไหม อร่อย မႂ်ႇသုင်ၼေႃႈ။ ပေႃးဢမ်ႇသုင်ၵေႃႈ ၵိၼ်သၢမ်သီႇ พอดีเลย นี่ ယင်းၶိုၼ်းဢဝ်ၵိၼ်ၵႂႃႇမႃးၼႃႇၼေႃႈ။ อร่อยมาก ဢေႃႈ။